ဢေႃႈၶႃႈ မႂ်ႇသုင်ၶႃႈ။ ဝီႇတီႇဢူဝ်ႇၼႆႉၵေႃႈ ၶႃႈတေလူင်းတၢင်း ၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ၾဵတ်ႉၶႃႈၼေႃႈ။ တေလူင်းလၢႆၸွင်ႈတၢင်းၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉ ၶႂ်ႈမႃးလၢတ်ႈၼႄပီႈၼွင်ႉႁႅင်းၵၢၼ်ႁဝ်းၶႃႈၼေႃႈ။ ငဝ်းလၢႆးဝၼ်းမိူဝ်ႈၼႆႉ မၼ်းပဵၼ်ၵၢပ်ႈသူဝ်ႇသျႄႇမီႇတီႇယႃႇၼေႃႈ။ ၽႂ်ႁူႉလိၵ်ႈမၼ်းသႃႇ ၽႂ်မေႃၶွမ်ႇပိဝ်ႇတႃႇမၼ်းပူၼ်ႉ ၽႂ်မေႃဝူၼ်ႉၵႂႃႇၸွမ်းၵုင်ႇမၼီႇၸဝ်ႈပွႆးၸႃးၼႆလႄႈၼႃႇ။ ၵွပ်ႈၼၼ်လႄႈ ပိူၼ်ႈဢဝ်ငဝ်းလၢႆးၶၢဝ်းယၢမ်းတိုဝ်ႉတၢင်းသေလႄႈႁဵတ်းၵၢၼ်။ ဢိင်ဢဝ်ငဝ်းလၢႆးၶၢဝ်းယၢမ်းတိုဝ်ႉတၢင်းသေလႄႈႁဵတ်းၵၢၼ် ဢၼ်ဝႃႈၼၼ်ႉၼႆႉ မၼ်းမိူၼ်ႁဝ်းၶႃႈႁၢင်ႈႁဵဝ်ႈၼိူဝ်ဢွၼ်ႇလၢႆးၶႃႈၼေႃႈ။ မၼ်းမိူၼ်ႁဝ်းႁၢင်ႈႁဵဝ်ႈၼိူဝ်ဢႃႇၵၢတ်ႇ ၼိူဝ်သၢႆလူမ်း။ ပေႃးႁဝ်းမေႃႁၢင်ႈႁဵဝ်ႈၼႆ ဢမ်ႇဝႃႈ မၢင်မိုၼ်ႇငိုၼ်းမၢၼ်ႈၼေႃႈ မၢင်ႁဵင်ငိုၼ်းထႆး မၼ်းတေမႃးၶဝ်ႈႁဵဝ်ႈႁဝ်း။ ၵမ်းၼႆႉ တႃႇတေငိုၼ်းတေၶဝ်ႈႁဵဝ်ႈႁဝ်း ႁဝ်းတေလႆႈႁဵတ်းႁိုဝ်လႃႇၼႃႇ။ မိူဝ်ႈလဵဝ်ၼႆႉ လူင်းတၢင်းၾဵတ်ႉပုၵ်ႉၵေႃႈလႆႈငိုၼ်း လူင်းတၢင်းၽဵတ်ႉၵေႃႈမီးလၢႆးလႆႈ လူင်းတၢင်းယူႇထုပ်ႉၵေႃႈမီးလၢႆးလႆႈ။ ၵူၺ်းၵႃႈ သုၼ်ႇတႃႇတူဝ်ၶႃႈတႄႉ ၶႃႈဢမ်ႇလႆႈပႂ်ႉၵိၼ်လၢႆးလႆႈယူႇထုပ်ႉ လၢႆးလႆႈတိၵ်ႉတွၵ်ႉ လၢႆးလႆႈၽဵတ်ႉ လၢႆးလႆႈလၢႆၸွင်ႈတၢင်း။ ၶႃႈသမ်ႉႁၢင်ႈႁဵဝ်ႈသေ ၵၢင်ႁဵဝ်ႈသေ ႁႂ်ႈပီႈၼွင်ႉတႆးႁဝ်းလႆႈၵႂၢမ်းႁူႉ ၵဵဝ်ႇၵပ်းလွင်ႈဝၢတ်ႇဝႆႉ ၵဵဝ်ႇၵပ်းလွင်ႈႁႅင်းၵၢၼ်ၵူႈလွင်ႈလွင်ႈ။ ပေႃးၵႂႃႇႁဵတ်းတၢင်ႇတီႈၼင်ႇႁိုဝ် တေဢမ်ႇၺႃးလႅၼ်ၺႃးၵဝ်း ၸႃႉၵႂႃႇၸိူဝ်းၼႆႉလႄႈသင်။ ပေႃးမႃးႁဵတ်းတၢင်းၶႃႈ ၼင်ႇႁိုဝ်တေဢမ်ႇၺႃးလႅၼ်ၺႃးၵဝ်းၼႃႇ။ ၶႃႈႁဝ်းၽွမ်ႉပၼ်တၢင်းႁူႉ ၵဵဝ်ႇၵပ်းလွင်ႈဝၢတ်ႇဝႆႉ။ ၶႃႈႁဝ်းၵမ်ဢဝ်တိုဝ်ႉတၢင်းသေလႄႈ မႃးပၼ်တၢင်းႁူႉ လွင်ႈဝၢတ်ႇဝႆႉႁႅင်းၵၢၼ်လႄႈသင်။ သင်ဝႃႈဢမ်ႇမီးလွင်ႈဝၢတ်ႇဝႆႉ ၸဝ်ႈၵဝ်ႇသမ်ႉတေႁဵတ်းၵၢၼ်သင်လႃႇၼႃႇ။ ၸဝ်ႈၵဝ်ႇၵေႃႈ ၵမ်ဢဝ်တိုဝ်ႉတၢင်းၶၢဝ်းယၢမ်းတၼ်းသေ တႅမ်ႈလိၵ်ႈတႅမ်ႈလၢႆး တႅမ်ႈဝၵ်း ဢမ်ႇၼၼ်ၵေႃႈ ၵမ်ဢဝ်တိုဝ်ႉတၢင်းသေ ၶႆႈဢပုမ်ႇ ၵဵဝ်ႇလူၺ်ႈတၢင်းႁူႉတၢင်းႁၼ် ၸႃႉၵႂႃႇၸိူဝ်းၼႆႉ။ ယွၼ်ႉပိူဝ်ႈသင် ၸဝ်ႈၵဝ်ႇသမ်ႉႁဵတ်းၼၼ်လႃႇၼႃႇ။ ယွၼ်ႉပိူဝ်ႈၸိူၵ်ႈၶၢတ်ႇၵေႃႈႁိုဝ်ဢမ်ႇလႆႈ ၼင်ႇႁိုဝ်ၵူၼ်းတင်းၼမ်တေႁူႉၸၵ်း ၶႃႈႁဝ်းၼႂ်းသူဝ်ႇသျႄႇမီႇတီႇယႃႇၼၼ်ႉၼႃႇ။ ၶႃႈၶတ်းၸႂ်ၵူႈၶၢဝ်းယၢမ်း။ မိူဝ်ႈၶတ်းၸႂ်ယဝ်ႉၼႆ ဢမ်ႇဝႃႈတေပဵၼ်တၢင်းၽဵတ်ႉ တိၵ်ႉတွၵ်ႉ ယူႇထုပ်ႉ ၸႃႉၵႂႃႇၸိူဝ်းၼႆႉၼႃႇ။ ပေႃးဝႃႈပီႈၼွင်ႉၶဝ် တႅမ်ႈလိၵ်ႈတႆးလႆႈၼႆ တႅမ်ႈၵႂႃႇတူၺ်းဝႃႈ သိူဝ်ၸိုၼ်ႈလၢႆးၼႆ မၼ်းတေၶိုၼ်ႈမႃးၵူႈၸွင်ႈတၢင်း။ ပေႃးဝႃႈ မေႃလိၵ်ႈတႆး မေႃလိၵ်ႈတႆးယူႇ ၽွၼ်ႉၸဝ်ႈၵဝ်ႇဢမ်ႇမီးလိၵ်ႈတႆး ၸဝ်ႈၵဝ်ႇယူႇမိူင်းၶႄႇ မိူင်းမၢၼ်ႈ မိူင်းထႆး မိူင်းတႆး ၸႃႉၵႂႃႇၸိူဝ်းၼႆႉၼႃႇ ဢဝ်မၢႆၾူၼ်းၶႃႈၼႆႉ 0877325 ၼႃႇ ၶႃႈႁၢင်ႈဝႆႉလၢႆၸွင်ႈတၢင်း။ လိူဝ်သေၼၼ်ႉၵေႃႈ ဢၼ်ၶႃႈလႆႈလူင်းၵႂႃႇၼႆႉ မိူၼ်ၸိူင်ႉၼင်ႇ ယူႇထုပ်ႉၼႆႉ ဢၼ်တိုၵ်ႉလူင်းဝႆႉႁႂ်ႈပႆႇၸၢင်ႈပိုၼ်ၽႄႈၼႆႉၵေႃႈမီး။ ၵူၺ်းၵႃႈ ၵမ်ႈၽွင်ႈၵေႃႈၶဝ်ႈထိုင် ၵမ်ႈၽွင်ႈၵေႃႈပႆႇၶဝ်ႈထိုင်။ ယွၼ်ႉပိူဝ်ႈသင်လႄႈ ၸဝ်ႈၵဝ်ႇသမ်ႉႁဵတ်းဝႆႉၸိူင်ႉၼၼ်ၼႃႇ။ သင်ဝႃႈပၢႆပီ 2567 ၼေႃႈ ပၢႆပီၼႆႉ ပေႃးပဵၼ်မိူင်းတႆးၵေႃႈ 2225 ၼႃႇ 2025 2025 ၼႃႇ ပၢႆပီၼႆႉ သင်ဝႃႈမီးၶဝ်ႈသူႇပၢင်လိူၵ်ႈတင်ႈ ၶႃႈၵေႃႉၼိုင်ႈၵေႃႈ တေၵမ်ဢဝ်တိုဝ်ႉတၢင်းၸိူင်ႉၼႆသေလႄႈ မႃးၸွႆႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၸဝ်ႈၵဝ်ႇၵိူတ်ႇမႃးပဵၼ်တႆးႁဝ်း တေလႆႈၸွႆႈၵၢၼ်တႆး။ ၵမ်းၼႆႉ ၵမ်ႈၽွင်ႈ ဢမ်ႇပွင်ႇၸႂ် ဢၼ်ၶႃႈမႃးလၢႆႉသူတ်းတၢင်း တိၵ်ႉတွၵ်ႉ ၼေႃႈ။ ၵွပ်ႈၼၼ်လႄႈ ၶႃႈၼႆႉ ပႆႇမႃးၼင်ႇ ၶႃႈၼႆႉ တေဢဝ်ပဵၼ်ၵူၼ်းၽၢႆးႁိူဝ်း။ ပေႃးဝႃႈၶႃႈပဵၼ်ၵူၼ်းၽၢႆးႁိူဝ်းၼႃႇ ၶႃႈတေဢဝ်ပီႈၼွင်ႉႁဝ်းၶႃႈ ဢၼ်ပွင်ႇၸႂ်ၸွမ်းၶႃႈ ဢၼ်ၶႂ်ႈႁဵတ်းၵၢၼ်ၸွမ်းၶႃႈၼၼ်ႉ တေၵႂႃႇတၢင်းလႂ်ၼႃႇ ၶႃႈၵေႃႈတေၶတ်းႁိူဝ်းသေဢွၼ်ၵႂႃႇ။ သင်ဝႃႈ မိူဝ်းၼႃႈ 5-6 မႃး မီးပႃႇတီႇသိူဝ်ၽိူၵ်ႇလႄႈ တေၶဝ်ႈၶႄႉၶဵင်ႇၼေႃႈ တွတ်ႈၶႅပ်းၵၢင်ၸႂ်ၼႃႇ။ ႁဝ်းၶႃႈၵူၼ်းမိူင်း မီးပုၼ်ႈၽွၼ်းတႃႇတေတွတ်ႈၶႅပ်းၵၢင်ၸႂ်ၼႃႇ ၶႃႈၵေႃႉၼိုင်ႈတေၶဝ်ႈၸွႆႈၶႃႈၼႃႇ။ ၶႃႈၵေႃႈမီးပႅၵ်ႉၵရဝ်ႇယူႇ ပိူင်လင်ပႅင်လင် ၶႃႈယိုၼ်ႈမိုဝ်းႁႃလႆႈၼေႃႈ။ မိူၼ်ၸိူင်ႉၼင်ႇ ၸုမ်းၵေႃႁူမ်ႈသၢင်ႈၵဝ်ႇ ဢၼ်ပဵၼ်ၽၢႆႇၶၢဝ်ႇ ဢၼ်တတ်းတေႃႇၸိူဝ်းၼႆႉ သင်ဝႃႈငိုၼ်းထိုင် မိူၼ်ၸိူင်ႉၼင်ႇ ဢူၺ်းၵေႃႉၶႃႈ ၸၢႆးၸဵင်မၢဝ်းၸိူဝ်းၼႆႉ ၶဝ်ၵေႃႈတတ်းတေႃႇလႆႈ။ ပေႃးထိုင်မိူဝ်ႈၼၼ်ႉမႃး ပႃႇတီႇၵၢၼ်မိူင်း တေၸွႆႈႁဝ်းၶႃႈႁိုဝ် ပေႃးႁဝ်းၶႃႈၸွႆႈႁႃသဵင် သုၼ်ႇတႃႇပႄႉလႄႈသုမ်းၼၼ်ႉ ႁဝ်းၶႃႈၶိုၼ်းမႃးဝႃႈၵၼ်ထႅင်ႈလွင်ႈၼိုင်ႈ။ ၵူၼ်းတီႈတေၶဝ်ႈၶႄႉၶဵင်ႇပၢင်မၢၵ်ႇၼင် ၵူၼ်းတီႈတေၶဝ်ႈၶႄႉၶဵင်ႇပၢင်ၸၢမ်းလၢႆးၼၼ်ႉ မၼ်းယုမ်ႇယမ်ဝႃႈ ၼမ်ႉၵတ်ႉလၢႆးၸဝ်ႈၵဝ်ႇၵတ်ႉၶႅၼ်ႇလႄႈ မၼ်းၸင်ႇတေၶဝ်ႈၶႄႉၶဵင်ႇ။ ၵူၼ်းတီႈတေၶဝ်ႈၶႄႉၶဵင်ႇမၢၵ်ႇၼင်ၼၼ်ႉ မၼ်းယုမ်ႇယမ်ဝႃႈ ၽီမိုဝ်းၸဝ်ႈၵဝ်ႇၵတ်ႉၶႅၼ်ႇ ပိတ်ႉမၢၵ်ႇၼင်ၵတ်ႉၶႅၼ်ႇလႄႈ မၼ်းၸင်ႇတေၶဝ်ႈၶႄႉၶဵင်ႇ။ ၵွပ်ႈပိူဝ်ႈဢၼ်တေပႄႉလႄႈ ၸင်ႇတေၶဝ်ႈၶႄႉၶဵင်ႇ။ မိူၼ်ၸိူင်ႉၼင်ႇ ၵူၼ်းသိုဝ်ႉထီႇသိုဝ်ႉၶျႄးၼၼ်ႉ ၵွပ်ႈပိူဝ်ႈၸဝ်ႈၵဝ်ႇ ဢၼ်တေပွၵ်ႈလႄႈ ၸဝ်ႈၵဝ်ႇၸင်ႇၵွႆႈၶဝ်ႈၶႄႉၶဵင်ႇ။ ၵွပ်ႈပိူဝ်ႈၼၼ်လႄႈ ပႃႇတီႇၵၢၼ်မိူင်း ဢမ်ႇဝႃႈႁူဝ်သိူဝ်သိူဝ်ၽိူၵ်ႇ ပေႃးလူင်းလိူၵ်ႈတင်ႈ ပေႃးလူဝ်ႇၵူၼ်းၸွႆႈႁႃသဵင် မိူၼ်ၸိူင်ႉၼင်ႇပိူင်မိူင်းထႆးမီးၶႃႈ။ ႁဝ်းၶႃႈတေပၼ် မိူင်းထႆးတႄႉ ပိူၼ်ႈဢဝ်လၵ်းလၢၼ်ႉမႃးၶႃႈၼေႃႈ။ ပေႃးဝႃႈၸိူဝ်းဢၼ်ပၢႆးဝူၼ်ႉလႆႈလႄႈ ႁဝ်းတေပၼ်သူငိုၼ်း 3 လၢၼ်ႉ၊ ပေႃးဝႃႈႁဝ်းပႄႉမႃး ဢမ်ႇလူဝ်ႇတႅၼ်းႁေလၢၼ်ႉ၊ ပေႃးႁဝ်းသုမ်းမႃး တေလႆႈတႅၼ်းလၢၼ်ႉၶိုင်ႈ။ ပေႃးပဵၼ်ငိုၼ်းထႆးၶႃႈၼႃႇ၊ ပေႃးပဵၼ်ငိုၼ်းမၢၼ်ႈၵေႃႈ တေလႆႈၼပ်ႉႁူဝ်ပၢၵ်ႇသႅၼ်။ ႁဝ်းတေၸွႆႈၸုမ်းသူႁႃသဵင်ပၼ်ႁဝ်း။ လွၵ်းလၢႆးႁႃသဵင်ၼႆႉ မိူဝ်ႈပႆႇထိုင်ပႃႇတီႇၼႆႉ မိူၼ်ၸိူင်ႉၼင်ႇ ၵၢဝ်ႈၵႆၶဝ် ဢၼႃႇၶူတ်ႉမႂ်ႇၶဝ် ၶဝ်ၸိူဝ်းၼၼ်ႉ ၶဝ်သွၼ်ၵူၼ်းၶဝ်ဝႆႉ ႁဵတ်းမိူၼ်ၸိူင်ႉၼင်ႇ ႁႂ်ႈပိူၼ်ႈၸေႃႇလိုၵ်ႉဢမ်ႇထိုင်ၼၼ်ႉ။ ၶဝ်ပႆႇလၢတ်ႈဝႃႈ ၶဝ်တေႁႃသဵင်၊ ၶဝ်လၢတ်ႈၵႂႃႇၼႂ်းသူဝ်ႇသျႄႇမီႇတီႇယႃႇ ဢဝ်ၵဵင်ႉႁိုဝ်မႃးယုၵ်ႉႁႂ်ႈမႃးၶၢႆႉႁႂ်ႈပၢၼ်ၼၼ်ႉပၢၼ်ၼႆႉ ႁႂ်ႈၸဝ်ႈၵဝ်ႇပေႃးမီးပိုၼ်းဝႆႉၼႂ်းသူဝ်ႇသျႄႇမီႇတီႇယႃႇ ၼႂ်းတူင်ႇဝူင်းၵူၼ်း ၼႂ်းဢိၼ်ႇထႃႇၼႅတ်ႉ။ ပေႃးၸိူင်ႉၼၼ်ၼႆ ပိူၼ်ႈၶဝ်ႈႁႃႁဝ်းလႆႈငၢႆႈ။ ပေႃးထိုင်ဝႃႈတေၶဝ်ႈၶႄႉၶဵင်ႇ ပၢင်လိူၵ်ႈတင်ႈ ၶဝ်ႈတင်း 3 လိူၼ်မႃးၼႆႉ ဢၼ်ႁဝ်းၶႃႈလူင်းဝႆႉ ရပူပ်ႇ ၼႂ်းၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ၸဝ်ႈၵဝ်ႇၸိူဝ်းၼႆႉ ႁဝ်းလူဝ်ႇပၼ်ရႁတ်ႉပိူၼ်ႈႁႄ မိူၼ်ၸိူင်ႉၼင်ႇပုင်ႇတႅၵ်ႈမၼ်း ၶႃႈၸွႆႈပႃႇတီႇသိူဝ်ၽိူၵ်ႇႁႃသဵင်ၼႆႉ ၶဝ်ႈမႃးတူၺ်းၶႃႈ သိူဝ်ၸိုၼ်ႈလၢႆး ၸၢႆးလႅင်းၶိူဝ်းၼႆႉ မၼ်းတေၶိုၼ်ႈရႁတ်ႉၼႃႇ။ ပေႃးၶဝ်ၶဝ်ႈမႃးတူၺ်းၼႆ ႁဝ်းႁၢင်ႈႁႅၼ်းဝႆႉ မၼ်းမိူၼ်ၸိူင်ႉၼင်ႇႁဝ်းၶႃႈၵၢၼ်ႇၼမ်ႉဝႆႉႁႄ ပွႆႇၼမ်ႉထလၵ်းဢွၵ်ႇ ပွႆႇၼမ်ႉလူၼ်ႉၽၢႆၼၼ်ႉဢေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢိင်ဢဝ်တိုဝ်ႉတၢင်းဢၼ်ၼႆႉသေၼႆႉ ႁႂ်ႈပႃႇတီႇၵၢၼ်မိူင်းလႆႈငိၼ်းၸွမ်း ဝီႇတီႇဢူဝ်ႇၽူႈၼႆႉၵေႃႈ ႁႂ်ႈ ဢေႃႈၶႃႈ ႁႂ်ႈပႃႇတီႇၵၢၼ်မိူင်းလႆႈႁူႉၸွမ်း ၸႃႉၵႂႃႇၸိူဝ်းၼႆႉ။ သင်ဝႃႈလႆႈၸႂ်ထွမ်ႇယဝ်ႉ သူင်ၵဵၵ်ႈၼႆၵေႃႈ ၸၢမ်းဢုပ်ႇဢူဝ်းငူပ်ႉငီႉၵၼ် ၶႃႈယုမ်ႇယမ်ဝႃႈ ၶႃႈၶဝ်ၵေႃႈ ပေႃးတေၸွႆႈလႆႈ ၼႂ်းပၢႆးဝူၼ်ႉ သူဝ်ႇသျႄႇမီႇတီႇယႃႇၼေႃႈ။ ႁဝ်းၶႃႈမီးလၢႆလၢႆၵေႃႉ ယဝ်ႉၵေႃႈ ဢၼ်ပဵၼ်ၼေႃႇတႅၼ်းၽွင်းပႃႇတီႇၼႆႉၵေႃႈမိူၼ်ၵၼ်။ ယုၵ်ႉတူဝ်ယၢင်ႇ ပႃႇတီႇသိူဝ်ၽိူၵ်ႇၼႆႉ ဢမ်ႇၶဝ်ႈၶႄႉၶဵင်ႇဢႃႈ ဢမ်ႇဢၢၼ်းၶဝ်ႈၶႄႉၶဵင်ႇဢႃႈ ယွၼ်ႉပိူဝ်ႈပႃႇတီႇၼႆႉ ယွၼ်ႉဢမ်ႇၶဝ်ႈၶႄႉၶဵင်ႇ။ သင်ဝႃႈပႃႇတီႇတႆး မီးပႃႇတီႇသိူဝ်ၽိူၵ်ႇၵူၺ်း သင်ဝႃႈပႃႇတီႇသိူဝ်ၽိူၵ်ႇၼႆႉ ဢမ်ႇလၢႆၸိုဝ်ႈၼႆ ၸိူဝ်းၽူႈမီးၼမ်ႉၵတ်ႉတႆးႁဝ်း ၸိူဝ်းယူႇဝႆႉၼႂ်းႁူဝ်သိူဝ်ၵေႃႈ ၼင်ႇႁိုဝ်ၸဝ်ႈၵဝ်ႇတေမီးတိုဝ်ႉတၢင်းၼၼ်ႉ လူဝ်ႇလႆႈၶဝ်ႈၶႄႉၶဵင်ႇၼႂ်းပႃႇတီႇသိူဝ်ၽိူၵ်ႇ။ ၵမ်းၼႆႉ သင်ဝႃႈၼႂ်းတႅၼ်းၽွင်းသိူဝ်ၽိူၵ်ႇမၼ်းတဵမ်ဢဝ်ၼႆ လူဝ်ႇၶဝ်ႈၶႄႉၶဵင်ႇၼႂ်းပႃႇတီႇ မိၼ်းဢွင်ႇလႅင်ႇ ဢၢႆႈပွၵ်ႉ ၸႂ်ႉၸိုဝ်ႈတႆးႁေ သင်ဝႃႈၸဝ်ႈၵဝ်ႇလႆႈၶဝ်ႈၵႂႃႇယူႇၼႂ်းၼၼ်ႉၼႃႇ မိူၼ်ၼင်ႇပုင်ႇတႅၵ်ႈ ဢၼ်ပိူၼ်ႈၵႂႃႇႁဵတ်းႁေလႆႈမႃးၼႆႉၵေႃႈ မီးတင်းၼမ်။ တွၵ်ႇတႃႇၸၢႆးမွၵ်ႇၶမ်း ၵႂႃႇယူႇၼႂ်းမၢၼ်ႈႁေ လႆႈႁဵတ်းပၼ်ၵၢၼ်တႆး ယွၼ်းပၼ်သုၼ်ႇလႆႈသုၼ်ႇပဵၼ်ၼႆႉၵေႃႈ မီးတင်းၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇတီႈလၢင်းၶိူဝ်းၼႆႉ ႁဝ်းၶႃႈႁူႉၸၵ်းၵေႃႉ ႁဝ်းဢမ်ႇလၢတ်ႈၸိုဝ်ႈ မိူဝ်ႈဢွၼ်တၢင်းယူႇၼႂ်းပႃႇတီႇၼၢႆးယွမ်ႁေ ဝၢႆးလိုၼ်းမႃးထုၵ်ႇယိုတ်းဢမ်းၼၢတ်ႈႁေ ၶိုၼ်းမႃးပဵၼ်ဝုၼ်ႇလူင်ၽၢႆႇ မိၼ်းဢွင်ႇလႅင်ႇၼႆႉၼေႃႈ ၽၢႆႇပႃႇတီႇသိုၵ်းမၢၼ်ႈၼႆႉၵေႃႈ မီးတင်းၼမ်ၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ယွၼ်းဢဝ်ဝီႇတီႇဢူဝ်ႇဢၼ်ႁူဝ်ၼႆႉသေလႄႈ ပိုၼ်ၽႄႈၼႂ်းသူဝ်ႇသျႄႇမီႇတီႇယႃႇ ႁႂ်ႈပီႈၼွင်ႉႁဝ်းၶဝ်လႆႈႁပ်ႉႁူႉၸွမ်းၼႆၶႃႈၼေႃႈ။ ဢေႃႈၶႃႈ ၸွႆႈတိတ်းတၢမ်းပၼ်ၼႂ်းၾဵတ်ႉ ၼႂ်းလၢႆး ၼႂ်းယူႇထုပ်ႉ ၼႂ်းတိၵ်ႉတွၵ်ႉ ၽွင်ႈၶႃႈ။ မႂ်ႇသုင်ၶႃႈ။